မႂ်ႇသုင်ၵၢင်ၼႂ်ၶႃႈ ၵူႈၵေႃႉ။ ဝၼ်းမိူဝ်ႈၼႆႉၵေႃႈ ပဵၼ်ထႅင်ႈဝၼ်းၼိုင်ႈ တီႈဢၼ်ႁဝ်းမႃးလွင်ႉၽႄၵၼ်ၼႆၶႃႈၼႃႇ။ မိူဝ်ႈၼႆႉၵေႃႈ တိုၼ်ႇမႃးၵၼ်တဵမ်ၸဝ်ႉယဝ်ႉၵေႃႈ ဢွၼ်ၵၼ်ဢၢပ်ႇၼမ်ႉတႅင်ႇတူဝ်ယဝ်ႉၵေႃႈ မႃးပႂ်ႉၵိၼ်ၶဝ်ႈတူမ်ႈၶႃႈၼႃႇ။ ပေႃးဝႃႈၵၢင်ၼႂ်မႃးၼႆၵေႃႈ တီႈၼႃႈရီႇသွတ်ႉၼႆႉၵေႃႈ တေမီးပေႃႈၶႃႉမႄႈၶႃႉၶဝ် မႃးၶၢႆၶွင်ၵိၼ်ႁႃႉ ၶွင်ၽၢၵ်ႇၸိူဝ်းၼႆႉၶႃႈၼႃႇ။ သင်ဝႃႈႁဝ်းၶႂ်ႈလႆႈၶွင်ၽၢၵ်ႇၸိူဝ်းၼႆႉ သိူဝ်ႈၽႃႈၸိူဝ်းၼႆႉၼႆၵေႃႈ ၵႂႃႇႁႃပႆသိုဝ်ႉလႆႈၶႃႈ။ ဢၼ်ၼႆႉၵေႃႈ တေပဵၼ်ဢႃႁၢၼ်ၶျၢဝ်းၶႃႈၼႃႇ၊ ၵေႃႈတေမီးၶဝ်ႈတူမ်ႈ ယဝ်ႉၵေႃႈတေမီးပၼ်ၵႃႇၾႄႇ ၵေႃႈတင်းဢူဝ်ႇဝၼ်ႇတိၼ်ႇၸိူဝ်းၼႆႉၶႃႈ။ သင်ဝႃႈႁဝ်းၵိၼ်ၶဝ်ႈတူမ်ႈယဝ်ႉ ႁႅၼ်းသိူဝ်ႈၽႃႈႁဝ်းၸိူဝ်းၼႆႉ ၶူပ်ႉမူတ်းယဝ်ႉၼႆၵေႃႈ ႁိူဝ်းၵေႃႈတေဢွၵ်ႇမွၵ်ႈ 8 မူင်းၼႆၶႃႈၼႃႇ။ ၸိူဝ်းၼႆႉၵေႃႈ ၵိၼ်ယဝ်ႉမူတ်းယဝ်ႉ လဵပ်ႈလွႆးၵၼ်ယဝ်ႉၵေႃႈ မႃးၵႃႈပႂ်ႉထႃႈယဝ်ႉၶႃႈ။ ယဝ်ႉၵေႃႈ ႁိူဝ်းၵေႃႈတေဢွၵ်ႇမႃး ယဝ်ႉၵေႃႈ မႃးၵိုတ်းပၼ်ႁဝ်းတီႈၾင်ႇ တီႈဢၼ်တီႈၶဝ်တေၼမ်ၵႂႃႇလႄႇၶႃႈၼႃႇ။ ဢၼ်ၼႆႉၶဝ်ၵေႃႈတေၵိုတ်းပၼ်ႁဝ်း ႁႂ်ႈႁဝ်းၵႂႃႇလႄႇၼႆၵေႃႈ ပၼ်ၶၢဝ်းယၢမ်း 2 ၸူဝ်ႈမူင်းၼႆၶႃႈၼႃႇ။ ဢၼ်ႁဝ်းၵႂႃႇလႄႇၼႆႉတႄႉ ၵႃႈလူတ်ႉၼႆႉတႄႉ ဢမ်ႇပႃးတီႈၼႂ်းၵႃႈႁိူဝ်းၶႃႈၼႃႇ။ ၵႃႈႁိူဝ်းၵေႃႈ ၵူၺ်းမၼ်း ပေႃးႁဝ်းမႃးၶိုၼ်ႈလူတ်ႉၼႆၵေႃႈ ၵႃႈလူတ်ႉၼႆၵေႃႈ ႁဝ်းၵေႃႈတွင်ႈၸၢႆႇတၢင်ႇႁၢၵ်ႇၶႃႈၼႃႇ ၵူႈၵေႃႉ။ ၵႃႈလူတ်ႉဢၼ်ၶဝ်တေဢွၼ်ႁဝ်းၵႂႃႇလႄႇၼႆၵေႃႈ ၼိုင်ႈၵေႃႉ 100 ၼႆၶႃႈ။ ၶဝ်တေဢွၼ်ၵႂႃႇလႄႇသၢမ်တီႈၼႆၶႃႈၼႃႇ။ မႃးထိုင်ယဝ်ႉၶႃႈ ၵူႈၵေႃႉ။ ၶဝ်ၵေႃႈတေၵိုတ်းလူတ်ႉဝႆႉတၢင်းၼွၵ်ႈ ႁႂ်ႈၵေႃႈ ႁႂ်ႈႁဝ်းပႆၶဝ်ႈမႃးဢဝ်ၶႃႈၼႃႇ။ ဢၼ်ၼႆႉၵေႃႈတေပဵၼ်သူၼ်ယႂ်ႇယႂ်ႇ ယႂ်ႇယႂ်ႇ ႁႂ်ႈၵေႃႈ တၢင်းၼႂ်းၵေႃႈတေမီးတူၼ်ႈမႆႉယႂ်ႇဝႆႉယႂ်ႇဢဝ်ၶႃႈၼႃႇ။ တူၼ်ႈမႆႉဢၼ်ၼႆႉၵေႃႈ ၸိုဝ်ႈႁွင်ႉဝႃႈ ၸၢမ်ႇၸူႇလီႇယၵ်ႉၼႆၶႃႈၼႃႇ။ တူၼ်ႈၼႆႉတႄႉ ယႂ်ႇဝႆႉယႂ်ႇဢဝ်ၶႃႈ ၵူႈၵေႃႉ။ ပေႃးဝႃႈႁွပ်ႈဢဝ်ၼႆတႄႉ မွၵ်ႈၵူၼ်း 10 ၵေႃႉၶႃႈ တီႈလမ်းတူၼ်ႈမၼ်းၼၼ်ႉ။ ယဝ်ႉၵေႃႈ ၵိင်ႇမၼ်းၵေႃႈတေၵိူင်းမႃးၸိူဝ်းၼႆႉၵေႃႈ ၵိၼ်ပိုၼ်ႉတီႈၼႆႉတႄႉ ၵႂၢင်ႈဝႃႈၵႂၢင်ႈဢဝ်ၶႃႈ။ တူၼ်ႈမႆႉဢၼ်ၼႆႉ ဢႃႇယုမၼ်းၵေႃႈ 100 ၵႂႃႇပီယဝ်ႉၶႃႈၼႃႇ။ ၵႃႈၼႆႉၵေႃႈ တေမီး ၶဝ်တေမီးၶၢႆမွၵ်ႇ ႁႂ်ႈၵေႃႈ တင်းတဵၼ်းၸိူဝ်းၼႆႉၶႃႈၼႃႇ။ သင်ဝႃႈၽႂ်ၶႂ်ႈမႃးဝႆႈၼႆၵေႃႈ မႃးဝႆႈတီႈတူၼ်ႈမႆႉၼႆႉတႄႉ ဢမ်ႇၸႂ်ႈၶႃႈၼႃႇ။ ၶဝ်တေမီးတင်ႈသၢၼ်ဢီႈသင်တႄႉ ဢမ်ႇႁူႉၶႃႈ ၶႃႈၵေႃႈဢမ်ႇတၼ်းတူၺ်းၼႄ။ သၢၼ်ဢၼ်ၼၼ်ႉၼႆၵေႃႈ ဢဝ်မွၵ်ႇၵႂႃႇလူႇၵႂႃႇဝႆႈလႆႈၶႃႈၼႃႇ။ ဢၼ်ႁဝ်းထၢႆႇၼႆႉ တႆးၵေႃႉၶဝ်ၼႆႉ တူၺ်းႁၼ်ၼႆ တႄႉဢမ်ႇပေႃးႁၼ်ယႂ်ႇၵႃႈႁိုဝ်ၼႃႇ။ ပေႃးဝႃႈတူၺ်းတၢင်းၼွၵ်ႈ တူၺ်းတၢင်းၼွၵ်ႈႁႂ်ႈဢၼ်တႄႉၼႆႉတႄႉ တူဝ်ၼၼ်ႉၼႆႉတႄႉ ယႂ်ႇဝႆႉယႂ်ႇဢဝ်ၶႃႈ။ ၵေႃႈတူၺ်းဢဝ်ၶႃႈလႃႈ ႁဝ်းၵေႃႈပႆတၢင်းၼိူဝ်တူၺ်းလူး ၵူၼ်းပေႃးတၼ်းမူတ်းဢႃႈ တူၼ်ႈမႆႉယႂ်ႇဝႆႉယႂ်ႇဢဝ်ၶႃႈၼႃႇ။ တႂ်ႈငဝ်ႈမႆႉၸိူဝ်းၼႆႉ ၶဝ်တေဢမ်ႇပၼ်ပႆလူင်းၶႃႈၼႃႇ။ ၶဝ်ၵေႃႈတေမီးပၼ်သဵၼ်ႈတၢင်းႁႂ်ႈၶႃႈ။ တၢင်းၼိူဝ်ၵေႃႈ ၶဝ်ၵေႃႈတေႁဵတ်းမိူၼ်ၶူဝ်တႆႇဢဝ်ၶႃႈၼႃႇ။ ယဝ်ႉၵေႃႈ တၢင်းတႂ်ႈၸိူဝ်းၼႆႉၵေႃႈ ၶဝ်တေဢမ်ႇပၼ်ပႆၼႆၶႃႈ။ ပေႃးဝႃႈမၼ်းမီးႁၢၵ်ႈတူၼ်ႈမႆႉၶႃႈၼေႃႈ ၵူဝ်ၵႂႃႇယဵပ်ႇၺႃးႁႂ်ႈၵေႃႈ ၵူဝ်ႁၢၵ်ႈမၼ်းၸမ်ႉ ႁၢၵ်ႈမၼ်းတၢႆပႅတ်ႈၸိူင်ႉၼၼ်ၶႃႈ။ လင်ၸၢၵ်ႇႁဝ်းလႄႇၵႃႈတီႈတူၼ်ႈမႆႉယႂ်ႇယဝ်ႉၼႆၵေႃႈ ဢၼ်ၼႆႉၵေႃႈတေပဵၼ်ထႅင်ႈတီႈထီႉသွင်ၶႃႈၼႃႇ။ ဝတ်ႉၵႃႈၼႆႉၵေႃႈ ၸိုဝ်ႈဝတ်ႉတႄႉဢမ်ႇႁၼ်ၶႃႈၼႃႇ တၢင်းၼႃႈ တႄႇဝႃႈႁၼ်ပၢႆႉတႅမ်ႈဝႆႉဝႃႈ ထမ်ႈလိုဝ်ႈသီၼႆၶႃႈၼႃႇ လေႇၼမိတ်ႉၼႆၶႃႈ။ ၵမ်းႁဝ်းၸင်ႇၵွႆႈမႃးၶဝ်ႈထမ်ႈၼႆ တႆးၵေႃႉၶဝ်ၶႃႈၼႃႇ ႁဝ်းၵေႃႈတေၵႂႃႇထၢႆႇတၢင်းပုၼ်ႉၵွၼ်ႇ ႁဝ်းႁၼ်ၵႂႃႇမီးၸဝ်ႈၽျႃးယႂ်ႇယႂ်ႇဝႆႉဢူင်ႇၼိုင်ႈၶႃႈၼႃႇ ႁဝ်းတေပႆၵႂႃႇတူၺ်းတၢင်းပုၼ်ႉၵွၼ်ႇၶႃႈ။ ၵမ်းၸင်ႇၵွႆႈမႃးၶဝ်ႈထမ်ႈၼႆ တႆးၵေႃႉၶဝ်ၶႃႈၼႃႇ။ ဝတ်ႉဢၼ်ၼႆႉၵေႃႈ ၶဝ်တေသၢင်ႈဝႆႉၼိူဝ်လွႆသုင်ဢိတ်းဢိတ်းၶႃႈၼႃႇ ၵူႈၵေႃႉ။ ၼိူဝ်လွႆသုင်သုင်တႄႉၵေႃႈ ဢမ်ႇၸႂ်ႈၶႃႈၼေႃႈ ပႆႇဝႃႈ ပေႃးမႃးၵႃႈတီႈဝတ်ႉၵႃႈၼႆႉၵေႃႈ တွင်ႈၶိုၼ်ႈမႃး မိူၼ်ၶိုၼ်ႈလွႆဢိတ်းဢိတ်းၶႃႈၼႃႇ တႄႇဝႃႈမၼ်းၵေႃႈဢမ်ႇပေႃးၸၼ်ႁႅင်းၼႃႇၼေႃႈ။ ယဝ်ႉၵေႃႈ ႁိမ်းဝတ်ႉၸိူဝ်းၼႆႉၵေႃႈ တေႁၼ်လွႆၶႃႈၼႃႇ။ ၵႃႈၼႆႉၵေႃႈ တေမီးၸဝ်ႈၽျႃးသူႇယႂ်ႇယႂ်ႇဝႆႉသူႇၼိုင်ႈႁေၵေႃႈ ၵႃႈတီႈတၢင်းၼႃႈၸဝ်ႈၽျႃးၼႆႉၵေႃႈ ၶဝ်တေႁဵတ်းဝႆႉသၽၢၼ်လိူၼ် ပႅပ်ႇဝႃႈ ၶျူမ်ဝိဝ်းၶႃႈ ၵူႈၵေႃႉ။ ပေႃးတူၺ်းၵႂႃႇတၢင်းဢူၼ်ႈၵေႃႈ တေႁၼ်ၽူၶဝ်ၶႃႈၼႃႇ ပေႃးၶဵဝ်ၼူင်ၶႅမ်ႉ ပေႃးၶႅမ်ႉ တူၺ်းၵႂႃႇတၢင်းၼႃႈၵေႃႈ တေႁၼ်လွႆသေၶႃႈၼႃႇ။ လွႆၼႆႉတႄႉ တူၺ်းၵႂႃႇၽင်ႇလႂ်ၵေႃႈ ႁၼ်လွႆၵူႈတီႈၶႃႈၼေႃႈ။ တၢင်းလင်ဝတ်ႉၵေႃႈ တေမီးလွႆၶႃႈၼႃႇ။ ပၼ်ႇယႃႇၵၢတ်ႇၵႃႈၼႆႉတႄႉ ပေႃးဝႃႈဢမ်ႇၸႂ်ႈၵၢင်ဝၼ်းၼႆတႄႉ ပေႃးမႃးတဵမ်ၸဝ်ႉ ႁိုဝ်ဝႃႈႁူဝ်ၶမ်ႈၸိူဝ်းၼႆႉတႄႉ လူမ်းယဵၼ် ယဝ်ႉၵေႃႈ ဝိဝ်းသူၺ်ၶႃႈၼႃႇ ၵူႈၵေႃႉ။ ဢေႃႈ ႁၼ်ယဝ်ႉၶႃႈ ၵူႈၵေႃႉ ၸိုဝ်ႈဝတ်ႉၵႃႈၼႆႉၵေႃႈ ႁွင်ႉဝႃႈ ဝတ်ႉထမ်ႈမုၼီၼၢၵ်ႈၼႆၶႃႈၼႃႇ ယူႇၵၢၼ်ႇၸၼပူႇရီႇၼႆၶႃႈ။ ဝိဝ်းၼႆႉတႄႉ သူၺ်ဝႃႈသူၺ်ဢႃႈၼႆၶႃႈၼႃႇ ပေႃးလႅတ်ႇမႆႈတႄႉ။ ယဝ်ႉၵေႃႈ တေမီးၵွင်းမူးယႂ်ႇယႂ်ႇဝႆႉၵေႃႈ တေမီးတၢင်းပႆၶိုၼ်ႈၵႂႃႇၵေႃႈ ၼႂ်းၵၢင်ၵွင်းမူးၵေႃႈ တေမီးၸဝ်ႈၽျႃးဝႆႉၶႃႈၼႃႇ ၶိုၼ်ႈၵႂႃႇဝႆႈလႆႈၶႃႈ။ ဢၼ်ၼႆႉၵေႃႈ တေပဵၼ်ထမ်ႈၶႃႈၼႃႇ။ ဢၼ်ၼႆႉၵေႃႈ ယူႇတၢင်းၶဝ်ႈ ပေႃးဝႃႈႁဝ်းၶဝ်ႈမႃးဝတ်ႉၼႆႉယဝ်ႉၼႆၵေႃႈ တေမႃးၺႃးထမ်ႈဢွၼ်တၢင်းၶႃႈ။ ထမ်ႈဢၼ်ၼႆႉၵေႃႈ ၶဝ်ၵေႃႈတေတႅင်ႇဝႆႉၶႃႈၼႃႇ။ ထမ်ႈၼႆႉၵေႃႈ ပဵၼ်ထမ်ႈလိုဝ်ႇသီႇၶႃႈ။ လင်ၸၢၵ်ႇႁဝ်းလႄႇယဝ်ႉသွင်တီႈယဝ်ႉၼႆၵေႃႈ ဢၼ်ၼႆႉၵေႃႈ တေပဵၼ်တီႈထီႉသၢမ် ၼႂ်းၵမ်းလိုၼ်းသုတ်းမၼ်းၼႆၶႃႈၼေႃႈ။ แม่ชีลอยน้ำ ၼႆၶႃႈ။ ၵူႈၵေႃႉ ၸွင်ႇၽႂ်ယၢမ်ႈယိၼ်းၶၢဝ်ႇၶႃႈ။ ၵူႈပွၵ်ႈၼႆႉတႄႉ ဢွၵ်ႇထီႇဝီႇ ၸိူဝ်းၼႆႉ ၸိုဝ်ႈသဵင်ယႂ်ႇၼႃႇၶႃႈၼႃႇ။ แม่ชีลอยน้ำ ၼႆၶႃႈ။ ဢၼ်ၼႆႉၵေႃႈ တေ ပေႃးႁဝ်းၶဝ်ႈမႃးၼႆၵေႃႈ ၼိုင်ႈၵေႃႉၼိုင်ႈ 20 ဝၢတ်ႇၶႃႈၼႃႇ။ ပေႃးႁဝ်းၶဝ်ႈမႃးၼႆၵေႃႈ တေမီး မေႃႇၼမ်ႉလိုၵ်ႉဝႃႈလိုၵ်ႉဢဝ်ၶႃႈၼႃႇ 2 မဵတ်ႉၼႆႉ မဵတ်ႉၼႃႇၼႆၵေႃႈ မိူဝ်ႈဝႃႈ တွင်းလႄႈၶႃႈ ၶဝ်ၵေႃႈလၢတ်ႈၶႃႈၼႃႇ ၶဝ်ဢဝ်မႆႉၸုမ်ႇလူင်းၵႂႃႇၼႄၶႃႈ 2 မဵတ်ႉၼႆၶႃႈယူႇ။ လႄႈၵေႃႈ တေမီးแม่ชีมาลอยน้ำ ၶႃႈၼႃႇ။ ၵေႃႈတေမီး แม่ชีมาลอยน้ำ ၼႆၶႃႈၼႃႇ။ ၵေႃႈတေမီးၶူဝ်လႆပႆလူင်းၵႂႃႇ ၼမ်ႉၼႆႉတႄႉ ပူၼ်ႉႁူဝ်ၼႆၶႃႈၼႃႇ။ ၼမ်ႉၼႆႉတႄႉ လိုၵ်ႉၼၼ်ႉၼႆၶႃႈ။ ၵူၼ်းၸုၵ်းသွင်ၵေႃႉၵေႃႈ တင်းထူမ်ႈၶႃႈၼႃႇ။ ပေႃးแม่ชีၶဝ်မႃးၵေႃႈ ပႆလူင်း ပႆလူင်းၼႆၵေႃႈ လူင်းၵႂႃႇၵေႃႈ ဢမ်ႇၸူမ်ၶႃႈၼႃႇ။ ၵူႈၵေႃႉ လွႆဝႆႉၶႃႈၼႆႉ။ ပေႃးဝႃႈ แม่ชีၶဝ် ပႆလူင်းၵႂႃႇယဝ်ႉၵေႃႈ ဢမ်ႇၸူမ်ၶႃႈၼႃႇ။ ယဝ်ႉၵေႃႈ ၽုင်ႉဝႆႉၵေႃႈ แม่ชีၶဝ်ၵေႃႈ တေႁဵတ်းထႃႈတၢင်ႇတၢင်ႇ ႁႂ်ႈတူဝႃႈ မၼ်းၸူမ်ၶႃႈၼႃႇ။ ၵူႈၵေႃႉ တူၺ်းဢဝ်ၶႃႈ တူၺ်းၸွမ်းၵၼ်ၶႃႈၼႃႇ။ လင်ၸၢၵ်ႇႁဝ်းလႄႇသၢမ်တီႈယဝ်ႉ ႁဝ်းလူင်းႁိူဝ်းမႃးယဝ်ႉၵေႃႈ တေမီးလၢၼ်ႉၶႃးမႃးပႂ်ႉၵိုတ်းဝႆႉယဝ်ႉၶႃႈ ၵူႈၵေႃႉ။ ၵမ်းၼႆႉၵေႃႈ လူင်းမႃးလႅတ်ႇမႆႈၼၢဝ် တွင်ႉမႆႈၶဝ်ႈၵေႃႈ ဢွၼ်ၵၼ်မႃးႁႃသိုဝ်ႉၵိၼ်ဢဝ်ၶႃႈၼႃႇ။ ၵေႃႈမႃးသင်ႇသူမ်ႈတမ်ၶႃႈဝႃႈ။ ၶလိပ်ႉၵႂႃႇလႄႇလွင်ႈၽႄၼႆႉၵေႃႈ ယဝ်ႉၵႂႃႇတီႈၼႆႈယဝ်ႉၶႃႈ။ သင်ဝႃႈတႆးၵေႃႉၶဝ်ၵဵင်ႇၼႆၵေႃႈ ယႃႇလိုမ်းၵူတ်းလၢႆႉ ၵူတ်းသျႄးပၼ်ဢိတ်းၶႃႈၼႃႇ။ ၶလိပ်ႉၼႃႈမႃး တေၵႂႃႇလႄႇၵၼ်လႂ်ၼၼ်ႉၵေႃႈ ပႂ်ႉသိုပ်ႇတူၺ်းၸွမ်းၵၼ်ထႅင်ႈၶႃႈ။